မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈပၢၼ်ယေးငိုၼ်း တီႈၼႂ်းမိူင်းထႆးၶႃႈၼေႃႈ။ ၼႂ်းပီ 2026 ၼႆႉ တေႁၼ်လႆႈဝႃႈ တၢင်းၾၢႆႇပၢၼ်ယေးငိုၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိူင်ယူႇ လၢႆၸိူဝ်ႉလၢႆလွင်ႈၼႆၶႃႈၼေႃႈ။ ႁဝ်းၶႃႈသမ်ႉ ၵိုင်ႇလီလႆႈႁူႉလႄႈ လီၾၢင်ႉၸိူင်ႉႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆၶႃႈဢေႃႈ။ သိုပ်ႇၼႆႉၵႂႃႇၶႃႈၼႃႇ သင်ဝႃႈၽူႈလႂ်ၽႂ် မီးငိုၼ်းလွႆးၶဝ်ႈတၢင်းၼမ်မၼ်း 3000 ပွၵ်ႈတေႃႇပီ ဢမ်ႇၼၼ် 1 ဝၼ်းလႂ် ၼမ်လိူဝ်သေ ပႅတ်ႇပွၵ်ႈၶႃႈၼေႃႈ။ ပေႃးယဝ်ႉၵေႃႈ မီးငိုၼ်းၶဝ်ႈ 400 ၵမ်းသေၵေႃႈ သမ်ႉမီးငိုၼ်းတၢင်းၼမ်မၼ်း 2 လၢၼ်ႉဝၢတ်ႇၶိုၼ်ႈၼိူဝ် ပေႃးဝႃႈၼႆၸိုင် ၸၢင်ႈမီးတိုဝ်ႉတၢင်း တီႈၾၢႆႇပၢၼ်ယေးငိုၼ်းၶဝ်ၼၼ်ႉ သူင်ႇၶေႃႈမုၼ်းၸူးတီႈ ႁွင်ႈၵၢၼ်လူင်ၾၢႆႇၶွၼ်ႇၵမ်းသိုဝ်ႈ ၸိူင်ႉၼႆဢေႃႈ။ လၢႆလၢႆၵေႃႉ လႆႈထွမ်ႇလႆႈငိၼ်းလွင်ႈၼႆႉယဝ်ႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်လႄႈ မီးလွင်ႈမႆႈၸႂ်ယူႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈတႄႉမၼ်းၼႆႉတႄႉၼႆ ပၵ်းပိူင်မၢႆမီႈဢၼ်ၼႆႉ ပိူၼ်ႈဢွၵ်ႇမႃး ပိူဝ်ႈတႃႇပၵ်းတႃတူၺ်း ဢထိၵပိူင်လူင်မၼ်း ပဵၼ်ၵူၼ်းၵႃႉၵူၼ်းၶၢႆ မႄႈၵႃႉဢွၼ်ႊလၢႆႊၶဝ်ႁႃႉ ဢမ်ႇၼၼ်ၵေႃႈ ၵူၼ်းတီႈဢၼ်လႅၼ်ငိုၼ်းတၢင်းဢွၼ်ႊလၢႆႊႁႃႉ ပႃးၸဵမ်ၵူၼ်းတီႈဢၼ်ၵႆႉၵႆႉမီးငိုၼ်းၶဝ်ႈ ဢၼ်လၢၵ်ႇလၢၵ်ႇလၢႆးလၢႆး ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ၵူၼ်းယူဝ်းယူဝ်း ငိုၼ်းၶဝ်ႈငိုၼ်းဢွၵ်ႇ ယူဝ်းယူဝ်းဝႃႈ မၼ်းဢမ်ႇလၢၵ်ႇလၢႆး ဢၼ်ထိုင်ၶၼ်ႈတီႈၽူႈမီးပုၼ်ႈၽွၼ်းၶဝ်ထၢင်ႇထိူမ်တႄႉၵေႃႈ မၼ်းၵေႃႈဢမ်ႇမီးလွင်ႈတိုၵ်ႉၶိုၵ်ႉၼင်ႇၵဝ်ႇ ဢမ်ႇၵိုင်ႇလီပေႃးမႆႈၸႂ်ႁႅင်းၼႃႇၵေႃႈလႆႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈသမ်ႉၵိုင်ႇလီလႆႈ မႆႈဢူၵ်းမႆႈၸႂ်ႁႅင်းယူႇႁႃႉၼႆ သင်ဝႃႈႁဝ်းၶႃႈမီးလၢႆးလႆႈၼမ်ၼႆၼေႃႈ။ ပေႃးဝႃႈႁဝ်းၶႃႈမီးလၢႆးလႆႈၶဝ်ႈမႃးၼမ်ဝႃႈၼႆသေတႃႉ ၵူၺ်းၼႃႇဝႃႈ မၼ်းပဵၼ်ငိုၼ်းတီႈဢၼ်မႃးလူၺ်ႈထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ။ ပေႃးဝႃႈပိူၼ်ႈထၢမ်မႃး ႁဝ်းၶႃႈၼႆၵေႃႈ သမ်ႉၸၢင်ႈသပ်းလႅင်းၼႄပိူၼ်ႈလႆႈၼႆတႄႉၵေႃႈ မၼ်းၵေႃႈဢမ်ႇတၢပ်ႈလူဝ်ႇလႆႈမႆႈၸႂ်ဢီႈသင်ၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈၼႆ ငိုၼ်းၶဝ်ႈငိုၼ်းဢွၵ်ႇ ပီႈၼွင်ႉႁဝ်းၶႃႈၼၼ်ႉ ပေႃးဝႃႈပဵၼ်လႆႈ တႅမ်ႈဝႆႉ မၢႆဝႆႉ တႅၵ်ႇတႅၵ်ႇလႅင်းလႅင်းၼႆ တေလီဢေႃႈ။ ပေႃးဝႃႈပိူၼ်ႈထၢမ်မႃးၼႆ ႁဝ်းၶႃႈၼႆၵေႃႈ ၸၢင်ႈလၢတ်ႈၼႄပိူၼ်ႈလႆႈၵူၺ်းဢမ်ႇၵႃး ၸၢင်ႈမီးပႃးသၢၵ်ႈသေႇလၵ်းထၢၼ်မၼ်း ၼႄပၼ်ပႃးထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဢီးသျၢၼ်းတၢင်ႇဝႆႉၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈလူး သမ်ႉလီႁူႉလႄႈလီၾၢင်ႉၸိူင်ႉႁိုဝ်ၼေႃႈ။ ၶေႃႈထီႉၼိုင်ႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ မီးလွင်ႈတေႃႇဝတ်းတေႃႇဝႂ် ပဵၼ်ႇပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ပပ်ႉမႂ်ႇၼႆႉ ၵႂႃႇတီႈပၢၼ်ယေးငိုၼ်းႁေၵေႃႈ ၵႂႃႇဢပ်ႉတဵတ်ႉၶႃႈၼေႃႈ။ မိူဝ်ႈၽွင်းတီႈပီႈၼွင်ႉႁဝ်းၶႃႈတၼ်းၼၼ်ႉၼႃႇၼႆ မိူၼ်ၼင်ႇမၢင်ၵေႃႉၼႆႉ ပိုတ်ႇပၢၼ်မႃးႁိုင်ၼႃႇဝႃႈ မိူဝ်ႈပၢၼ်ၼၼ်ႉ ဢဝ်ပပ်ႉၵဝ်ႇၼႆႉ ၵႂႃႇပိုတ်ႇႁႂ်ႈၼႆႉ မိူဝ်ႈလဵဝ်တႄႉၵေႃႈ ပပ်ႉၵဝ်ႇၼႆႉ ဢမ်ႇၸႂ်ႈဝႃႈ ယွၼ်ႉဝႃႈ ဢႃႇယုမူတ်းႁေ ႁဝ်းလႆႈပဵၼ်ပပ်ႉၶၢမ်ႈမိူင်းဢၼ်မႂ်ႇဝႃႈ ၼႆၼၼ်ႉၼႃႇၼေႃႈ။ ပေႃးဝႃႈတူဝ်တၼ်းၵေႃႈ ၵႂႃႇဢပ်ႉတဵတ်ႉၶႃႈ ၼင်ႇႁိုဝ် ဢၼ်မၢႆပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်ပၼ်ဝႆႉတီႈၼႂ်းပၢၼ် မိူဝ်ႈၽွင်းႁဝ်းၵႂႃႇပိုတ်ႇမိူဝ်ႈၼၼ်ႉလႄႈ ပပ်ႉဢၼ်မႂ်ႇမိူဝ်ႈလဵဝ်ၼႆႉ ႁႂ်ႈမၼ်းပေႃးမိူၼ်ၵၼ်ၼႆ ဢဝ်ပေႃးမီးလွင်ႈၶွင်ႉၶမ်ႁၢင်ႈမႃးၼႆ မၼ်းၵေႃႈတေငၢႆႈၸိူင်ႉၼႆၶႃႈၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်လႄႈ တေဝူၼ်ႉၼၼ်ႉၶႃႈၼႃႇၼေႃႈ ဝႃႈသင်ဝႃႈႁဝ်းမီးပၢၼ်လၢႆလၢႆဢၼ်ၶႃႈၼေႃႈ ႁဝ်းပိုတ်ႇဝႆႉလၢႆလၢႆတီႈႁေ ငိုၼ်းၶဝ်ႈတီႈဢိတ်းတီႈဢွတ်းတႄႉၵေႃႈ ဢမ်ႇပဵၼ်သင်ယူႇၼႆၶႃႈၼေႃႈ။ မိူဝ်ႈလဵဝ်တၢင်းၾၢႆႇပၢၼ်ၶဝ်ၸၢင်ႈႁူႉလႆႈယဝ်ႉၼႆဢေႃႈ ဝႃႈၵူၼ်းၵေႃႉၼႆႉၼႆႉ ပိုတ်ႇဝႆႉလၢႆပၢၼ်ၼေႃႈ ယဝ်ႉၵေႃႈငိုၼ်းၶဝ်ႈၵႃႈႁိုဝ် ငိုၼ်းၶဝ်ႈတီႈလႂ်ၽွင်ႈ ငိုၼ်းလုၵ်ႉတီႈလႂ်မႃးၽွင်ႈၼႆ ပိူၼ်ႈၸၢင်ႈႁူႉလႆႈယဝ်ႉၼႆၶႃႈ။ ပွင်ႇဝႃႈ ပဵၼ်သမ်ႉဝႃႈ ပီႈၼွင်ႉၶႃႈ မီးပၢၼ်လဵဝ်ၵေႃႈယဝ်ႉ မီးလၢႆလၢႆပၢၼ်ၵေႃႈယဝ်ႉၼေႃႈ ပေႃးဝႃႈငိုၼ်းၶဝ်ႈၼမ်လိူဝ်သေ 3000 ၵမ်း ဢၼ်ဝႃႈမႃးၼၼ်ႉ ပေႃးဝႃႈၼႆတႄႉၵေႃႈ ၸၢင်ႈမီးတိုဝ်ႉတၢင်းသူင်ႇၶေႃႈမုၼ်းၵႂႃႇတီႈၾၢႆႇၶွၼ်ႇ မိူၼ်ၵၼ်ယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼေႃႈ ႁဝ်းၶႃႈသမ်ႉတေႁဵတ်းၸိူင်ႉႁိုဝ်ၶႃႈလႃႇ ၼင်ႇႁိုဝ်သမ်ႉပေႃးတေလွတ်ႈၽေးၼႆၼေႃႈ။ သင်ဝႃႈႁဝ်းၶႃႈမီးလၢႆးလႆႈထိုင်ၶၼ်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ်လၢတ်ႈဝႆႉ တူဝ်ယၢင်ႇပိူင်တႅၵ်ႈမၼ်း မီးငိုၼ်းၶဝ်ႈ 60,000 ၶိုၼ်ႈၼိူဝ်တေႃႇပီ တွၼ်ႈတႃႇၵူၼ်းလွတ်ႈလႅဝ်း ပေႃးဝႃႈၼႆၸိုင်ၼႆ ယိုၼ်ႈၶွၼ်ႇလူင်ႈၼႃႈ ယိုၼ်ႈၶွၼ်ႇၵမ်းသိုဝ်ႈၼႆ မၼ်းၵေႃႈတေလွတ်ႈၽေးၼေႃႈ။ ႁဝ်းၶႃႈဢမ်ႇလူဝ်ႇလႆႈပႂ်ႉႁႂ်ႈတၢင်းၾၢႆႇၶွၼ်ႇၶဝ် မႃးထတ်းၺႃးႁေၵေႃႈ ႁွင်ႉႁႂ်ႈႁဝ်းၶႃႈၵႂႃႇသႂ်ႇၶွၼ်ႇႁႂ်ႈၼႆၶႃႈၼႃႇ။ လွင်ႈတီႈဢၼ်ၶႃႈဝႃႈၵူၼ်းလွတ်ႈလႅဝ်းႁႃႉဝႃႈၼႆ ယွၼ်ႉၵွပ်ႈဝႃႈပိူင်ၶွၼ်ႇၼႆႉ မၼ်းပိူင်ႈၵၼ်ၶႃႈၼေႃႈ။ ၵူၼ်းလွတ်ႈလႅဝ်းႁႃႉ ၵူၼ်းတီႈဢၼ်မီးၼႃႈႁိူၼ်းယဝ်ႉႁႃႉၼႆၼၼ်ႉၶႃႈဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းတွၼ်ႈတႃႇပီႈၼွင်ႉႁႅင်းၵၢၼ် ႁမ်ႉတေႁိုဝ်ၶႃႈလႃႇၼႆၼႆႉၶႃႈၼေႃႈ။ ၸွမ်းၼင်ႇပၵ်းပိူင်မၢႆမီႈဝႃႈတႄႉၵေႃႈ ၽူႈလႂ်ၽႂ်သေၵေႃႈယဝ်ႉၼေႃႈ ပႃးၸဵမ်ၵူၼ်းယၢၼ်မိူင်းၼေႃႈ ပေႃးဝႃႈမႃးယူႇတီႈၼႂ်းမိူင်းထႆး ပူၼ်ႉ 180 ဝၼ်းၵႂႃႇယဝ်ႉၼႆတႄႉၵေႃႈ တေလႆႈဝႃႈ တေလႆႈပဵၼ်ၵူၼ်းသႂ်ႇၶွၼ်ႇတီႈၼႂ်းမိူင်းထႆးယဝ်ႉ။ သင်ဝႃႈမီးလၢႆးလႆႈတီႈၼႂ်းမိူင်းထႆးၸိူင်ႉၼႆၼၼ်ႉၼႃႇၼေႃႈ သင်ဝႃႈမီးလွင်ႈမီးငိုၼ်း ဢူၼ်းၶဝ်ႈ လွႆးၶဝ်ႈ ၼႂ်းပၢၼ်ႇထၼႃးၶၢၼ်းထႆး ၼမ်ၼမ်ၼေႃႈ။ တၢင်းၾၢႆႇၶွၼ်ႇၶဝ်ၼႆႉၵေႃႈ တေၵူတ်ႇထတ်းတူၺ်းၶႃႈၼေႃႈ ဝႃႈၵူၼ်းၵေႃႉၼႆႉၼႆႉ လႆႈငိုၼ်းမႃးတီႈလႂ် ငိုၼ်းၼႆႉလုၵ်ႉတီႈလႂ်မႃး တေတူၺ်းပႃးဝီႇသႃႇ ဝႂ်ႁဵတ်းၵၢၼ် လႄႈၸိူဝ်းၼႆႉၶႃႈဢေႃႈ။ သင်ႁူပ်ႉထူပ်းႁၼ် ၶေႃႈမုၼ်းၼၼ်ႉ မီးငိုၼ်းၶဝ်ႈၼမ်တႄႉ ၵူၼ်းၵေႃႉၼႆႉၼႆႉၼႃႇ ၵူၺ်းၵႃႈဝႃႈ ဢမ်ႇယိုၼ်ႈၶွၼ်ႇၼႆ တၢင်းၾၢႆႇၶွၼ်ႇၶဝ်ၵေႃႈ တေႁွင်ႉမႃးယွၼ်းၶွၼ်ႇ ယဝ်ႉၵေႃႈ တေၸၢင်ႈၺႃးမၢႆပႃး ပိူၼ်ႈႁွင်ႉဝႃႈ မၢႆယွၼ်ႉလင် ႁဵတ်းၼႆၼႆဢေႃႈၼေႃႈ။ ၼႆႉၵေႃႈ မၼ်းၵေႃႈမီးလွင်ႈတိုၵ်ႉၶိုၵ်ႉႁႅင်းၶႃႈၼႃႇ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ႁႅင်းၵၢၼ်ၵေႃႉၼႆႉ ဢမ်ႇၼၼ်ၵေႃႈ ၵူၼ်းယၢၼ်မိူင်းၵေႃႉၼႆႉ မီးလွင်ႈလွမ်ႁဵတ်းၵၢၼ်ပၢႆးမၢၵ်ႈမီး တူဝ်ယၢင်ႇမၼ်း ဢဝ်ၸိုဝ်ႈပီႈၼွင်ႉၵူၼ်းထႆးၶဝ် မႃးဢွၵ်ႇပၼ်ႁႅဝ်ၵေႃႈ သမ်ႉလွမ်ၵႃႉၵႃႉၶၢႆၶၢႆ ငိုၼ်းသမ်ႉလွႆးၶဝ်ႈတီႈၼႂ်းပၢၼ်ႇၶွင်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ။ ပေႃးဝႃႈထတ်းၵႂႃႇထတ်းမႃးၼႆ ပိူၼ်ႈၵေႃႈ တေမီးလွင်ႈထၢင်ႇထိူမ်ႁႅင်းၶႃႈ။ ပေႃးဝႃႈသမ်ႉၵဵဝ်ႇၶွင်ႈၸွမ်းပႃး မိူၼ်ၸိူင်ႉဝႃႈ ပၼ်းၶျီးမႃႉ ပၢၼ်ႇမႃႉ ၸိူဝ်းၼႆႉပႃးႁေၼႆၵေႃႈ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇပႃး ဝီႇသႃႇလႄႈ ဝႂ်ႁဵတ်းၵၢၼ် တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၸၢင်ႈၺႃးဢဝ်တၢင်းၽိတ်းၸိူဝ်းၼႆႉ လႆႈပႃးထႅင်ႈလူးၵွၼ်ႇၼႆၶႃႈၼႆႉ။ တူဝ်ယၢင်ႇပိူင်တႅၵ်ႈမၼ်း ၶေႃႈၼႆႉၼႆႉ မၼ်းပဵၼ်ႁဵတ်းၼႆၼႆႉ ပီႈၼွင်ႉ မိူၼ်ၸိူင်ႉ မၼ်းတေမီးၵူၼ်းမၢင်ၵေႃႉ တီႈဢၼ်ၸႂ်ႉဝႆႉဝႂ်ႁႅင်းၵၢၼ်ၼႃႇ ၵူၺ်းၵႃႈဝႃႈ သမ်ႉႁႂ်ႈပီႈၼွင်ႉၵူၼ်းထႆး ၵူၼ်းတီႈဢၼ်ပိူၼ်ႈမီးဝႂ်ထႆးၼႆႉ မႃးဢွၵ်ႇၸိုဝ်ႈဢွၵ်ႇသဵင်ပၼ် လၢၼ်ႉၶဝ်တႄႉၵေႃႈ ပိုတ်ႇမႅၼ်ႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈမူတ်းဢႃႈၶႃႈ။ ၵူၺ်းၵႃႈဝႃႈ ငိုၼ်းတီႈဢၼ်လွႆးၶဝ်ႈၼႆႉသမ်ႉ မၼ်းဢမ်ႇၸႂ်ႈလႄႈဝႃႈ လွႆးၶဝ်ႈတီႈငိုၼ်းပီႈၼွင်ႉၵူၼ်းထႆး ဢၼ်ပဵၼ်ၸိုဝ်ႈၸဝ်ႈလၢၼ်ႉႁႄႉၼႆႉ သမ်ႉလွႆးၶဝ်ႈတီႈမၢႆပၢၼ်ႇၶွင်ႁႅင်းၵၢၼ် ၸိူင်ႉၼႆၼေႃႈ တူဝ်ယၢင်ႇမၼ်းၼႃႇ။ ပေႃးပိူၼ်ႈထတ်းၺႃးဢၼ်ၼႆႉၼႆႉ ပိူၼ်ႈတေထတ်းလူင်းၵႂႃႇ လၢႆလၢႆမဵဝ်း ၽၢႆႇလႂ်ၵဵဝ်ႇၶွင်ႈၽွင်ႈ ႁိုဝ်ႁႃႉ ဢသင်သင်ၼႆၼေႃႈ။ ဢၼ်လႃႈၸိူင်ႉၼႆတႄႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈပီႈၼွင်ႉၶႃႈ တူၵ်းၸႂ်ၵေႃႈၶႃႈၼႃႇ။ ၵူၺ်းၵႃႈဝႃႈ ႁႂ်ႈႁူႉဝႆႉ ႁဵတ်းၼႆၼႆႉ မိူဝ်ႈဢွၼ်တၢင်းတႄႉ ပိူၼ်ႈၵေႃႈ ဢမ်ႇပေႃးလႆႈထတ်းႁႅင်းၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးပိူၼ်ႈထတ်းႁႅင်းၸိူင်ႉၼႆၵေႃႈ ၵူၼ်းတီႈဢၼ်ႁဵတ်းၸိူင်ႉၼႆဝႃႈ ဢၼ်ၸၢင်ႈၺႃးၼႆဝႃႈ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၼႆ ဢေႃႈၶႃႈ ယွၼ်းလၢတ်ႈထႅင်ႈၶႃႈၼႃႇ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ယူဝ်းယူဝ်းၼေႃႈ မၢင်ၵေႃႉၵေႃႈ တေၼၵ်းၸႂ်ဝႃႈ ႁဝ်းဢမ်ႇတေလႆႈသႂ်ႇၶွၼ်ႇႁႃႉၼႆ။ မိူဝ်ႈပွၵ်ႈၼိုင်ႈၼႆႉၶႃႈ ယၢမ်ႈလႆႈငိၼ်းၽူႈႁူႉၶဝ် ပိူၼ်ႈလၢတ်ႈၼႄဝႃႈ ဢၼ်တႄႉတႄႉမၼ်းၶႃႈၼႃႇ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းယူဝ်းယူဝ်းၼႆတႄႉ လၢႆးလႆႈၶၼ်ႈတႅမ်ႇၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ မီးလၢႆးလႆႈၼမ်ထိုင်ၶၼ်ႈတီႈလႆႈဝႃႈ လူဝ်ႇသႂ်ႇၶွၼ်ႇၼၼ်ႉၼႃႇ ၼႃႇ ပိူၼ်ႈတေဝႃႈဝႆႉႁဵတ်းၸိူင်ႉၼႆၼႆႉ ၵူၼ်းတီႈဢၼ်တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၵမ်းသိုဝ်ႈသမ်ႉ မိူၼ်ၸိူင်ႉၼင်ႇဝႃႈ ပဵၼ်ႁႅင်းၵၢၼ် ၸႂ်ႉဝႆႉဝႂ်ႁႅင်းၵၢၼ်ၶႃႈ ႁဵတ်းၵၢၼ် ဢမ်ႇၸႂ်ႈလႆႈဝႃႈ ႁဵတ်းၵၢၼ်ယူဝ်းယူဝ်း မိူၼ်ႁႅင်းၵၢၼ်ဢႃႇ ၵူၺ်းၵႃႈဝႃႈ မီးလွင်ႈၵႃႉၵႃႉၶၢႆၶၢႆ ႁဵတ်းၵၢၼ်တၢင်ႇၸိူဝ်ႉတၢင်ႇပိူင် ႁဵဝ်ၵေႃႈ လႆႈငိုၼ်းမႃးၼမ်လိူဝ်သေ ဢၼ်ႁႅင်းၵၢၼ်ယူဝ်းယူဝ်း ပိူၼ်ႈလႆႈႁဵတ်းၼႆၼႆႉ ၵူၼ်းၸိူဝ်းၼႆႉၶႃႈ ဢၼ်တီႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၵမ်းသိုဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ မႃးပၢႆးၼႄပၼ်ပီႈၼွင်ႉႁဝ်းၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉၵေႃႈ ယႃႇပေၼႅတ်ႈတူၵ်းၸႂ်ႁႅင်းၶႃႈၼေႃႈ ၵေႃႈႁႃၶေႃႈမုၼ်းထႅင်ႈလႆႈၼႆၶႃႈ။ ဢၼ်တီႈၶႃႈမႃးလၢတ်ႈၼႄၼႆႉတႄႉၵေႃႈ မႃးပိူင်ႈၼႄဝႃႈ မၼ်းပဵၼ်ၸိူင်ႉၼႆၸိူင်ႉၼႆဢေႃႈ ၼင်ႇႁိုဝ်ပီႈၼွင်ႉၶႃႈ ၶဝ်ပေႃးတေၸၢင်ႈလႆႈႁပ်ႉထွမ်ႇႁပ်ႉႁူႉႁဵဝ်ၵေႃႈ ၾၢင်ႉယူႇၾၢင်ႉၵိၼ် ႁင်းၽႂ်ႁင်းမၼ်း ဢမ်ႇၼၼ်ၵေႃႈ ၸၢင်ႈလႆႈႁႃၶေႃႈမုၼ်းထႅင်ႈ ၵဵဝ်ႇၵပ်းလွင်ႈပိူင်ၶွၼ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။